ၶၢဝ်ႇ ၸုမ်းလုၵ်ႉၽိုၼ်ႉပဢူဝ်းဝႃႈ တေဢဝ်ပၢႆးမိူင်းၶတ်းၸႂ်ႁႂ်ႈမီးမႃးသေမိူင်းပဢူဝ်း။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းတႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ ၶၢဝ်ႇယိင်းၵွၼ်ႇၶိူဝ်း တေမႃးဢၢၼ်ႇၼႄပၼ်ၶၢဝ်ႇ။ ၵူႈပီပီ ပေႃးထိုင်မႃးဝၼ်းလိူၼ် 4 မူၼ်းၸိူင်ႉၼင်ႇၼႆ ပီႈၼွင်ႉၸၢဝ်းပဢူဝ်းၶဝ် မၵ်းမၼ်ႈဝႆႉပဵၼ်ဝၼ်းၸိူဝ်ႉၸၢတ်ႈပဢူဝ်း။ ယူႇတီႈမုၵ်ႉၸုမ်းပဢူဝ်း PNLO PNLA လႄႈတင်းၸုမ်းၶွင်ႇသီႇၾႅတ်ႇတရႄႇၸိူဝ်ႉၸၢတ်ႈပဢူဝ်း PNFC ဢၼ်သၢၼ်ၶတ်းတိုၵ်းတေႃးၶွင်ႇသီႇသိုၵ်းမၢၼ်ႈၼႆၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇၼႂ်းဝၼ်းၸိူဝ်ႉၸၢတ်ႈပဢူဝ်းၼႆႉဝႃႈ ပုၼ်ႈတႃႇပၵ်းပိူင်ၸဝ်ႈဢမ်ႇၼၢတ်ႈတေသုတ်းဝၢႆးလႄႈ တႃႇတေၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်မီးသုၼ်ႇလႆႈမီးမႃး သေမိူင်းမႂ်ႇ New State ၼၼ်ႉ တေႁူမ်ႈမိုဝ်းၵၼ်တင်းၵူႈၸၢဝ်းၶိူဝ်း ႁူမ်ႈပႃးတင်းၸၢဝ်းမၢၼ်ႈၼႆယဝ်ႉ။ ၶုၼ်မိၼ်းထုၼ်း ၵေႃႉပဵၼ်ႁူဝ်ပဝ်ႈ PNFC မွၵ်ႇလၢတ်ႈၵႂႃႇၼႂ်းပၢင်ၵႅဝ်ႈပွႆးဝၼ်းၸိူဝ်ႉၸၢတ်ႈပဢူဝ်း ၶွပ်ႈၶူပ်ႇထူၼ်ႈထိုင် 76 ပီၼႆႉဝႃႈ တေဢဝ်ၵၢၼ်ပၢႆးမိူင်းၶတ်းၸႂ်ႁႂ်ႈလႆႈမီးမႃးသေမိူင်းမႂ်ႇသေမိူင်းပဢူဝ်းၼႆယဝ်ႉ။ မိူဝ်ႈလုၵ်ႉၽိုၼ်ႉၵမ်းထီႉၼိုင်ႈ လုၵ်ႉၽိုၼ်ႉၵမ်းထီႉသွင်ၸိူဝ်းၼၼ်ႉ ႁဝ်းၶႃႈၵေႃႈယဵၼ်ႉမႃးယူႇ။ ပဢူဝ်းႁဝ်းၶႃႈယဵၼ်ႉတႃႇမိူင်းႁူမ်ႈတုမ် ဢမ်ႇၶႂ်ႈႁႂ်ႈပိူၼ်ႈၼႄဝႃႈပဵၼ်ၵွပ်ႈႁဝ်းၼႆလႄႈ လွင်ႈသေမိူင်းပဢူဝ်းဢၼ်ဝႃႈၼၼ်ႉ မီးဝႆႉၼႂ်းၸႂ်သေတႃႉ ဢမ်ႇလၢတ်ႈဢွၵ်ႇမႃး။ လုၵ်ႉၽိုၼ်ႉၵမ်းထီႉသၢမ်ၼႆႉတႄႉ ႁဝ်းၶႃႈလၢတ်ႈတႅတ်ႇတႅတ်ႇလႅင်းလႅင်းယဝ်ႉ။ ႁဝ်းၶႃႈၶႂ်ႈလႆႈသေမိူင်းပဢူဝ်း ႁဝ်းၶႃႈတေဢဝ်လွၵ်းလၢႆးပၢႆးမိူင်းသေဢဝ်ဢေႃႈ။ ၽူႈဢွၼ်ႁူဝ်ပဢူဝ်းဢၼ်မႃးပၢင်ၵႅဝ်ႈပွႆးၵေႃႈလၢတ်ႈဝႃႈ ယိူင်းမၢႆသုင်သုတ်းၸုမ်းလုၵ်ႉၽိုၼ်ႉပဢူဝ်းၼႆႉ ပဵၼ်တႃႇႁႂ်ႈပိူင်ၸဝ်ႈဢမ်ႇၼၢတ်ႈသုတ်းဝၢႆးႁၢႆလၢႆ တႃႇတေလႆႈၽွင်းငမ်းတူဝ်ၵဝ်ႇလႄႈ တႃႇတေလႆႈၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆယဝ်ႉ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉသတိၵူၼ်းမိူင်း ယႃႇႁႂ်ႈလႆႈပဵၼ်ၶွၼ်ႉတဝ်ႉၶွင်ႇသီႇသိုၵ်းမၢၼ်ႈ။ ၸုမ်းပျီႇတူႉၸိတ်ႉပဢူဝ်း PNO ဢၼ်ႁူမ်ႈမိုဝ်းၵၼ်တင်းၶွင်ႇသီႇသိုၵ်းမၢၼ်ႈယူႇယၢမ်းလဵဝ်ၼႆၵေႃႈ တိုၵ်းသူၼ်းႁႂ်ႈမႃးႁူမ်ႈႁွမ်းၸုမ်းလုၵ်ႉၽိုၼ်ႉၼႆယဝ်ႉ။ ဝၢႆးသေတပ်ႉသိုၵ်းမၢၼ်ႈသိမ်းဢမ်ႇၼၢတ်ႈယဝ်ႉ တပ်ႉသိုၵ်းပဢူဝ်း PNLO PNLA လႄႈ PNFC ၶဝ်ၼႆႉ ပဵၼ်ၸုမ်းဢၼ်လုၵ်ႉၽိုၼ်ႉတိုၵ်းတေႃးတေႃႇၶွင်ႇသီႇသိုၵ်းမၢၼ်ႈသေ လႆႈမီးလွင်ႈယိုဝ်းၵၼ်တင်းၸုမ်းပျီႇတူႉၸိတ်ႉပဢူဝ်း PNA ဢၼ်ယူႇၽၢႆႇၶွင်ႇသီႇသိုၵ်းမၢၼ်ႈယူႇယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈၶၢဝ်ႇ PNLA News or Information Department ၶႃႈဢေႃႈ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတူၺ်းယဵမ်ႈၶၢဝ်ႇတႆးႁဝ်းၶႃႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃးၸဝ်ႈၶွင်ၶႅပ်းႁၢင်ႈလႄႈဝီႇတီႇဢူဝ်ႇယူႇၶႃႈဢေႃႈ။ မႂ်ႇသုင်ၶႃႈ။